ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ၊ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉ ၼႆႉၶႃႈၼေႃႈ၊ SKL ၼႆႉၶႃႈၼေႃႈ၊ ဝီႇတီႇဢူဝ်ႇ ၼႆႉၶႃႈၼေႃႈ၊ ပဵၼ် ယူႇထုပ်ႉ ၶျွင်ႈယူႇထုပ်ႉ ၶွင်ၶႃႈႁဝ်းၼႆႉ ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းတေမီးလွင်ႈၵဵဝ်ႇၵပ်းၾူၼ်း ၼႆႉၶႃႈၼေႃႈ မႃးလၢတ်ႈၼႄပီႈၼွင်ႉၶဝ် မိူၼ်ၵဝ်ႇ ၼႆႉၶႃႈၼေႃႈ။ ဢမ်ႇလႆႈဢဝ်ၶလိပ်ႉၶိုၼ်ႈၼႆႉၵေႃႈ မႃးႁိုင်ယဝ်ႉ ၼႆႉၶႃႈၼေႃႈ၊ ယွၼ်ႉပိူဝ်ႈၵၢၼ်ၼမ်ဢိတ်းဢိတ်း ၼႆႉၶႃႈၼေႃႈ။ ဢေႃႈၶႃႈ ယွၼ်းတူင်ႉတၵ်ႉမႂ်ႇသုင် ၵူႈၵေႃႉၵူႈၵူၼ်း ၼႆႉၶႃႈၼေႃႈ။ ၸိူဝ်းဢၼ်ဢမ်ႇပႆႇလႆႈတဵၵ်းတိတ်းတၢမ်း သပ်ႉသၶရၢႆႉ ၼႆႉၵေႃႈ ၸွႆႈတဵၵ်းတိတ်းတၢမ်းပၼ်ဢိတ်းၼိုင်ႈ ၼႆႉၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈၼႆႉ ၶႃႈႁဝ်းတေမႃးလၢတ်ႈၼႄလွင်ႈၾူၼ်း ၼႆႉၶႃႈၼေႃႈ ဝႃႈ တူၵ်းၼမ်ႉ တူၵ်းလိၼ် တူၵ်းၾႆး တူၵ်းၾႆးတႄႉ ဢမ်ႇဝႃႈၶႃႈၼေႃႈ၊ တူၵ်းၼမ်ႉ တူၵ်းတႅၵ်ႇ ၼႆႉၶႃႈၼေႃႈ၊ မၢၼ်ႇလႅဝ် ၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ သွင်ႇၾႆးဢမ်ႇၶဝ်ႈ ၼႆႉၶႃႈၼေႃႈ၊ ပိုတ်ႇၵေႃႈဢမ်ႇလႆႈ ၼႆႉၶႃႈၼေႃႈ၊ ပိုတ်ႇဢမ်ႇတိတ်း ၼႆႉၶႃႈၼေႃႈ၊ ပဵၼ်ၸိူင်ႉႁိုဝ် ၼႆႉၶႃႈၼေႃႈ။ ႁဝ်းၶႃႈမႃးတူၺ်းၵၼ် ၼႆႉၶႃႈၼေႃႈ၊ မီးမႃးဢုပ်ႇဢူဝ်းလၢတ်ႈၼႄ တူဝ်ထူပ်းတၢင်းႁၼ်ၼႄပီႈၼွင်ႉၶဝ် ၼႆႉၶႃႈၼေႃႈ။ ဢေႃႈၶႃႈ ၸိူဝ်းဢၼ်ပဵၼ်ၵူၼ်းမႄးၾူၼ်း ၼႆႉၶႃႈၼေႃႈ၊ ၵမ်ႈၽွင်ႈၵႄႈတႄႉၵေႃႈ တေႁူႉယဝ်ႉ ၼႆႉၶႃႈၼေႃႈ၊ ယွၼ်ႉပိူဝ်ႈဝႃႈ ငိၼ်း ဢူၺ်းၵေႃႉၶဝ်ၵမ်ႈၽွင်ႈ ၼႆႉၶႃႈၼေႃႈ ၵႂႃႇမႄးၾူၼ်း ၼႆႉၶႃႈၼေႃႈ၊ ပဵၼ်ဢီႈသင်ၼႆၵေႃႈ ဢမ်ႇႁူႉ ၼႆႉၶႃႈၼေႃႈ၊ ၵႂႃႇမႄးၾူၼ်းမႃးၼႆၵေႃႈ တူၼ်ႈၺႃးပိူၼ်ႈ ၺႃးပိူၼ်ႈလွၵ်ႇ ၺႃးပိူၼ်ႈမႄးပၼ်ၵဵင်ႈၵႃႈၼႃႇ ၼႆႉၶႃႈၼေႃႈ၊ ဢမ်ႇႁူႉလွင်ႈႁူႉတၢင်း ၼႆႉၶႃႈၼေႃႈ၊ မၢင်ၵေႃႉၵေႃႈ ၼႆႉၶႃႈၼေႃႈ ထုၵ်ႇၺႃးပိူၼ်ႈယွၵ်ႇလႅၼ်သေ ၵဵပ်းၵႃႈၶၼ်ယႂ်ႇ ၼႆႉၶႃႈၼေႃႈ။ ၸိူဝ်းပဵၼ်မေႃမႄးၾူၼ်းၵမ်ႈၽွင်ႈၼႆႉၵေႃႈ တေ ဢၼ်မေႃမႄးၾူၼ်းၵမ်ႈၼမ်ၵေႃႈ ဢၼ်လီမၼ်းၵေႃႈ ၵူၼ်းလီၵေႃႈမီးတင်းၼမ် ၼႆႉၶႃႈၼေႃႈ။ မၢင်ၵေႃႉၵေႃႈ တေမိူၼ်ၸိူင်ႉၼင်ႇ ၸိူဝ်းဢၼ်ယၢမ်ႈငိၼ်းမႃး ၼႆႉၶႃႈၼေႃႈ၊ မၢင်ၵေႃႉၵေႃႈ ၵိၼ်ၼမ်ၼႃႇ ၼႆႉၶႃႈၼေႃႈ။ ပေႃးဝႃႈတီႈတႄႉတႄႉၵေႃႈ ပေႃးဝႃႈတူၺ်းၶၢဝ်းယၢဝ်းႁိုင်ႁိုင် ၵိၼ်ႁိုင်ႁိုင်ၼႆၼၼ်ႉတႄႉၵေႃႈ ၵိၼ်ဢိတ်းဢိတ်း ၵိၼ်ႁိုင်ႁိုင်ၼၼ်ႉ လီသေပိူၼ်ႈ ၼႆႉၶႃႈၼေႃႈ။ ၵိၼ်ၼမ်ၼႅၼ်ႈဢႃးလႃးၼႆၵေႃႈ ဝၼ်းၼိုင်ႈမႃး ပိူၼ်ႈၵႂႃႇလၢတ်ႈၼႄၵၼ်မူတ်း ပိူၼ်ႈၵေႃႈႁူႉလွင်ႈႁဝ်းမူတ်း ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်မီးတီႈၽိတ်းတီႈပိူင်ႈၼႆၵေႃႈ ယွၼ်းၼွမ်းထိုင်ယႂ်ႇယႂ်ႇၼမ်ၼမ် ၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႃႈ ဢဝ်ၾူၼ်းတူၵ်း ၼႆႉၶႃႈၼေႃႈ၊ တူၵ်းၼမ်ႉ ဢမ်ႇၼၼ်ၵေႃႈ တူၵ်းလိၼ် ႁႂ်ႈပိုတ်ႇဢမ်ႇတိတ်းၼႃႇ ပိုတ်ႇၶိူင်ႈဢမ်ႇလႆႈ ၸိူဝ်းၼႆႉၶႃႈၼေႃႈ။ ႁဝ်းၶႃႈတေမႃးတူၺ်း လွင်ႈတၢင်းမၼ်း ၼႆႉၶႃႈၼေႃႈ၊ ႁဵတ်းၸိူင်ႉႁိုဝ် ၸႅတ်ႈတူၺ်းၾူၼ်းႁဝ်းႁင်းၵူၺ်းလႆႈ ၼႆႉၶႃႈၼေႃႈ၊ ဝႃႈတီႈလႂ်မၼ်းလႅဝ်ဢမ်ႇလႅဝ် ၸိူင်ႉၼၼ်ၶႃႈၼေႃႈ။ ႁဝ်းၶႃႈမႃးတူၺ်းၵၼ် ၼႆႉၶႃႈၼေႃႈ။ မၢင်တူဝ်တေမီးၾူၼ်းသွင်မဵဝ်း ၼႆႉၶႃႈၼေႃႈ၊ မၢင်မဵဝ်းၵေႃႈ တေဢဝ်ထၢၼ်ႇမၼ်းဢွၵ်ႇဢမ်ႇလႆႈ ၼႆႉၶႃႈၼေႃႈ၊ မိူၼ်ၸိူင်ႉၼႆ ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ်ၾူၼ်း မီႇ ၼႆႉၶႃႈၼေႃႈ၊ မီႇ A2 Lite ၼႆႉၶႃႈၼေႃႈ၊ သႅမ်သုင်း ဢမ်ႇဝႃႈ ၼႆႉၶႃႈၼေႃႈ၊ ဝီႇဝူဝ်ႇ ဢွပ်ႉပူဝ်ႇ ဢမ်ႇဝႃႈ ၼႆႉၶႃႈၼေႃႈ။ မၼ်းတေမီးဢၼ်ဢဝ်ထၢၼ်ႇမၼ်းဢွၵ်ႇလႆႈသေ ဢၼ်ဢမ်ႇဢဝ်ထၢၼ်ႇမၼ်းဢွၵ်ႇလႆႈၼၼ်ႉ ၼႆႉၶႃႈၼေႃႈ။ ဢေႃႈၶႃႈ တေမီးယူႇသွင်မဵဝ်း ၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ဢဝ်ထၢၼ်ႇမၼ်းဢွၵ်ႇလႆႈၼႆတႄႉၵေႃႈ တေဢမ်ႇမီးလွင်ႈယၢပ်ႇသင် ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈတူၵ်းၼမ်ႉ ဢမ်ႇၼၼ်တူၵ်းတႅၵ်ႇ ဢမ်ႇၼၼ်ၵေႃႈ ယိပ်းၶိုၼ်ႈမႃးတူၺ်းယဝ်ႉ ပိုတ်ႇၶိူင်ႈၵေႃႈဢမ်ႇလႆႈ ၼႆႉၶႃႈၼေႃႈ၊ သွင်ႇၾႆးၵေႃႈဢမ်ႇၶဝ်ႈ ၼႆၸိူင်ႉၼၼ် မၼ်းပဵၼ်ၸိူင်ႉႁိုဝ် ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ မႃးတူၺ်းၵၼ် ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢဝ်ၶိူင်ႈတူၵ်း ၼႆႉၶႃႈၼေႃႈ၊ ယဝ်ႉၵေႃႈ ဢဝ်ၶိူင်ႈမၼ်းၶိုၼ်ႈမႃး ၼႆႉၶႃႈၼေႃႈ၊ မၼ်းၶႂ်ႈႁူႉဝႃႈ တီႈလႂ်မၼ်းလႅဝ်ဢမ်ႇလႅဝ် ၼႆၶႃႈၼၼ်ႉၶႃႈၼေႃႈ။ ႁဝ်းၶႃႈ ဢွၼ်တၢင်းသုတ်း ႁဝ်းၶႃႈတေမႃးၸၢမ်းတူၺ်း ၼႆႉၶႃႈၼေႃႈ။ ပေႃးဝႃႈ ၼႃႈမၼ်းတႅၵ်ႇဢမ်ႇတႅၵ်ႇၼႆၼၼ်ႉၵေႃႈ ႁဝ်းၶႃႈတေႁၼ်ယူႇၵမ်းလဵဝ် ၼႆႉၶႃႈၼေႃႈ။ ပေႃးဝႃႈမၼ်းလႅဝ်မူတ်းယဝ်ႉၼႆတႄႉၵေႃႈ ႁဵတ်းၸိူင်ႉႁိုဝ်ၵေႃႈ တိုၼ်းတေလႆႈၵႂႃႇမႄး မၢၼ်ႇၼႃႈမၼ်းယူႇ ၼႆႉၶႃႈၼေႃႈ။ သင်ၸိူဝ်ႉဝႃႈမၼ်းတႅၵ်ႇလႅဝ် ၼႆႉၶႃႈၼေႃႈ၊ သင်ၸိူဝ်ႉဝႃႈမၢင်ပွၵ်ႈၼႆ တူၵ်းဢိတ်းဢိတ်း ၼႆႉၶႃႈၼေႃႈ၊ ဢမ်ႇလႅဝ်မူတ်း ၼႆႉၶႃႈၼေႃႈ၊ တူၺ်းဢမ်ႇႁၼ်ႁူးႁၼ်ႁွႆး ၼႆႉၶႃႈၼေႃႈ၊ မၢင်ဢၼ်ၵေႃႈ တေၸတ်းၵႂႃႇဢိတ်းဢိတ်းၵူၺ်း ၼႆႉၶႃႈၼေႃႈ။ ၵူၺ်းၵႃႈ ပေႃးဝႃႈမႃးပိုတ်ႇၶိူင်ႈၼႆ ပိုတ်ႇဢမ်ႇလႆႈ ၸိူင်ႉၼၼ်ၶႃႈၼေႃႈ၊ ၼႃႈၸေႃးလပ်းသိင်ႇမိုတ်း ၼႆႉၶႃႈၼေႃႈ။ ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈၵေႃႈ မၢင်ပွၵ်ႈၼႆ ယူႇလၢႆလၢႆၵေႃႈ ပဵၼ်ႁင်းၵူၺ်းၶႃႈၼေႃႈ၊ ပိုတ်ႇဢမ်ႇလႆႈ ၼႆႉၶႃႈၼေႃႈ၊ ဢမ်ႇလႆႈတူၵ်း ဢမ်ႇလႆႈသင် ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢဝ်ၵႂႃႇတူၵ်းၼမ်ႉမႃး ၼႆႉၶႃႈၼေႃႈ၊ ဢမ်ႇၼၼ်ၵေႃႈ တူၵ်းၼိူဝ်လိၼ်ၵေႃႈလီ ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈမႃးယဝ်ႉ ၼႆႉၶႃႈၼေႃႈ၊ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ၼႆ ႁဝ်းၵေႃႈမႃးသဵပ်ႇၾႆးမၼ်းၸၢမ်းတူၺ်း ၼႆႉၶႃႈၼေႃႈ၊ ဝႃႈမၼ်းၶဝ်ႈဢမ်ႇၶဝ်ႈ ၼႆႉၶႃႈၼေႃႈ။ မႃးသဵပ်ႇ ပေႃးဝႃႈမႃးသဵပ်ႇၼႆ မၼ်းၵေႃႈတေယဵၼ်ၸိပ်း ၼႆႉၶႃႈၼေႃႈ၊ ဢမ်ႇပိုတ်ႇၶိူင်ႈၶိုၼ်ႈလႆႈ ၼႆႉၶႃႈၼေႃႈ၊ ယဝ်ႉၵေႃႈ ဢမ်ႇဢွၵ်ႇသဵင်သင် ၼႆၸိူင်ႉၼၼ်ၶႃႈၼေႃႈ။ ပီႈၼွင်ႉၶဝ်ၵေႃႈ ထုၵ်ႇလီ ပေႃးဝႃႈပဵၼ်ၾူၼ်းတီႈဢဝ်ပႅတ်ႉထရီႇဢွၵ်ႇလႆႈၼၼ်ႉ ၼႆႉၶႃႈၼေႃႈ၊ ဢဝ်ပႅတ်ႉမၼ်းဢွၵ်ႇ ၼႆႉၶႃႈၼေႃႈ၊ ယဝ်ႉၵေႃႈ သႂ်ႇၸၢမ်းတူၺ်းမႂ်ႇ ၼႆႉၶႃႈၼေႃႈ၊ ယဝ်ႉၵေႃႈ မႃးပိုတ်ႇတူၺ်း ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ တဵၵ်းတီႈၼႆႈပိုတ်ႇ ၼႆႉၶႃႈၼေႃႈ၊ တဵၵ်းပႃႇဝႃႇ ၼႆႉၶႃႈၼေႃႈ၊ ပိုတ်ႇ သင်ၸိူဝ်ႉဝႃႈ တဵၵ်းပႃႇဝႃႇ ၵေႃႈဢမ်ႇၶိုၼ်ႈ ၼႆႉၶႃႈၼေႃႈ၊ ပီႈၼွင်ႉၶဝ်ၵေႃႈ တေလႆႈမႃးတဵၵ်းတီႈ လူင်းသဵင် ၼႆႉၶႃႈၼေႃႈ၊ လူင်းသဵင်ၼႆႉ ၼႆႉၶႃႈၼေႃႈ၊ ယဝ်ႉၵေႃႈ တဵၵ်း တဵၵ်းၸေႈဝႆႉၶႃႈၼႃႇ။ လူင်းသဵင် တဵၵ်းၸေႈဝႆႉ ယဝ်ႉၵေႃႈ တဵၵ်းတီႈပႃႇဝႃႇၼႆႉၼႆၶႃႈၼေႃႈ။ တဵၵ်းတီႈၼႆႈၽွမ်ႉၵၼ်ၼႆၶႃႈၼေႃႈ။ မၼ်းတေသၼ်ႇတိုတ်ႉၼႆ ၶိုၼ်ႈမႃးၼႆၶႃႈၼေႃႈ။ ပေႃးဝႃႈၶိူင်ႈမၼ်းလီယူႇၼႆၶႃႈၼေႃႈ ဢမ်ႇပဵၼ်သင်ၼႆၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ တဵၵ်းဝႆႉၸိူင်ႉၼႆ မၢင်ပွၵ်ႈၵေႃႈၶိုၼ်ႈၼႆၶႃႈၼေႃႈ။ မၢင်ပွၵ်ႈၵေႃႈ တေလႆႈသဵပ်ႇသၢႆပႃးၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢမ်ႇမီးၾႆးၼႆၵေႃႈ တေလႆႈသဵပ်ႇသၢႆမၼ်းပႃးၸၢမ်းတူၺ်းၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈ သဵပ်ႇသၢႆၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈလူင်းသဵင်ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းပႃႇဝႃႇၼႆၶႃႈၼေႃႈ။ တဵၵ်းၸေႈဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ မၼ်းသၼ်ႇတိုတ်ႉၼႆ ၶိုၼ်ႈမႃးၼႆ ၶိူင်ႈမၼ်းႁဵတ်းၵၢၼ်ယူႇၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈမၼ်းသၼ်ႇလၢႆလၢႆၵူၺ်း သႅင်မၼ်းဢမ်ႇဢွၵ်ႇၼႆၼႆႉ မၢၼ်ႇမၼ်းလႅဝ်ၼႆၶႃႈၼေႃႈ။ ႁဝ်းၶႃႈတေလႆႈၵႂႃႇမႄးမၢၼ်ႇမၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ သၼ်ႇၵေႃႈဢမ်ႇသၼ်ႇသင် ဢမ်ႇလႆႈငိၼ်းသဵင်သင်ၼႆ ၼႂ်းမၼ်းတေမီး ယွၼ်ႉပိူဝ်ႈ ႁဝ်းၶႃႈဢဝ်တူၵ်းသုင် ဢမ်ႇၼၼ်ၵေႃႈ တူၵ်းၼမ်ႉၼႆၶႃႈၼေႃႈ။ မၼ်းတေႁဵတ်းႁႂ်ႈတၢင်းၼႂ်းမၼ်းသေဢၼ်ဢၼ်ၼႆၶႃႈ လူႉလႅဝ်ၵႂႃႇ ဢမ်ႇၼၼ်ၵေႃႈ မီးၶျွတ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၾႆးမၼ်းၶျွတ်ႉတၢင်းၼႂ်းၼႆၵေႃႈ မၼ်းတေပိုတ်ႇၶိူင်ႈဢမ်ႇလႆႈၼႆၶႃႈ။ ႁဝ်းၶႃႈၵေႃႈ တေလႆႈၵႂႃႇၸူးပိူၼ်ႈမႄးၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ႁၼ်တႆးၵေႃႉၶဝ်ၵမ်ႈၽွင်ႈၼႆၶႃႈၼေႃႈ မႃးတီႈသႅင်ႇၼႆၶႃႈၼေႃႈ မၢင်ပွၵ်ႈၶႃႈၼႃႇ။ ပေႃးဝႃႈၶိူင်ႈမၼ်းပိုတ်ႇဢမ်ႇလႆႈၼႆၶႃႈၼေႃႈ ယဝ်ႉၵေႃႈ လပ်းမႃးၼႆၶႃႈၼေႃႈ မၼ်းတေၵႆႉပဵၼ်ၼႆၶႃႈၼေႃႈ။ ယူႇလၢႆလၢႆ ပေႃးဝႃႈၾႆးမၼ်းမူတ်းၼႆၶႃႈၼေႃႈ ႁဝ်းၶႃႈၵေႃႈ ဢဝ်မႃးသဵပ်ႇၾႆးၵေႃႈ ဢမ်ႇၶဝ်ႈဢဝ်ၵမ်းၼႆႉၼႆၶႃႈၼေႃႈ မၼ်းတေလပ်းၵႂႃႇၼႆၶႃႈၼေႃႈ။ တဵၵ်းသၢႆႉ တဵၵ်းပိုတ်ႇသၢႆႉ ပိုတ်ႇၶႂႃ တဵၵ်းၵူႈပုမ်ႇၼႆၶႃႈၼေႃႈ ၵူႈဢၼ်ၼႆၶႃႈၼေႃႈ တီႈဢၼ်တဵၵ်းလႆႈၼႆႉၼႆၶႃႈၼေႃႈ။ ၵူၺ်းၵႃႈ မၼ်းဢမ်ႇဢွၵ်ႇမႃးၼႆၶႃႈၼေႃႈ တေယဵၼ်ၸိပ်းၸိပ်းဝႆႉယူႇၸိူင်ႉၼၼ်ၼႆၶႃႈၼေႃႈ။ ပေႃးၸိူင်ႉၼၼ်ၼႆ ပီႈၼွင်ႉၶဝ်ၵေႃႈ ဢဝ်မႃးၸိူင်ႉၼင်ႇၶႃႈလၢတ်ႈၵႂႃႇမိူဝ်ႈၵႆႈၼႆၶႃႈၼေႃႈ။ ဢဝ်မႃးသဵပ်ႇသၢႆၾႆးၸၢမ်းတူၺ်းၼႆၶႃႈၼေႃႈ။ ပေႃးဢမ်ႇၶဝ်ႈၼႆ ပီႈၼွင်ႉၶဝ်ၵေႃႈ တဵၵ်းတီႈလူင်းသဵင်ၼႆၶႃႈၼေႃႈ။ တီႈလူင်းသဵင် မၼ်းတေမီးလူင်းသဵင် ၶိုၼ်ႈသဵင်ၼႆၶႃႈၼေႃႈ။ တဵၵ်းလူင်းသဵင် ယဝ်ႉၵေႃႈ ပႃႇဝႃႇၼႆၶႃႈၼေႃႈ။ တဵၵ်းၸေႈဝႆႉၼႆၶႃႈၼေႃႈ။ တဵၵ်းၸေႈဝႆႉသေ သဵပ်ႇသၢႆဝႆႉပႃးၼႆၶႃႈၼေႃႈ။ မၢင်ပွၵ်ႈၵေႃႈ တေသဵပ်ႇၵေႃႈလီ ဢမ်ႇသဵပ်ႇၵေႃႈ ပိုတ်ႇလႆႈၼႆၶႃႈၼေႃႈ။ ပေႃးႁဵတ်းၸိူင်ႉၼၼ်ၼႆ မၼ်းၵေႃႈတေပိုတ်ႇၶိုၼ်ႈမႃးၼႆ မၢင်ပွၵ်ႈၼႆ ပႅတ်ႉမၼ်းတေၼွၵ်ႈၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ပိူၼ်ႈတေႁွင်ႉဝႃႈၸိူင်ႉႁိုဝ်ၶႃႈလႃႇ ပႅတ်ႉမၼ်း ပႅတ်ႉထိင်တၢႆဝႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းႁႂ်ႈပုၵ်းမၼ်းလုၵ်ႉ မိူၼ်ၸိူင်ႉၼွၼ်းလပ်းယူႇၸိူင်ႉၼၼ်ၶႃႈၼေႃႈ။ ႁဝ်းၶႃႈၵေႃႈ ပုၵ်းမၼ်းလုၵ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းပၼ်ၸိူင်ႉၼၼ် မၼ်းတေပိုတ်ႇၶိူင်ႈၶိုၼ်ႈမႃးၼႆၶႃႈၼေႃႈ။ ယဝ်ႉၵေႃႈ ၶိူင်ႈတီႈဢၼ်ဢဝ်မၢၵ်ႇထၢၼ်ႇမၼ်းဢွၵ်ႇဢမ်ႇလႆႈ ၸိူင်ႉၼႆၼၼ်ႉ တေဢဝ်ထၢၼ်ႇဢွၵ်ႇၵေႃႈဢမ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈ တေပိၵ်ႉၶိူင်ႈၵေႃႈဢမ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈ ၼႃႈၸေႃးၼႃႈမၢၼ်ႇမၼ်းၵေႃႈ တေမီးသႅင်မီးၾႆးဢွၵ်ႇမႃးတဵမ်သွင်ႇဝႆႉယူႇၼၼ်ႉၼႆၶႃႈၼေႃႈ။ လႅင်းဝႆႉယူႇၼႆၶႃႈၼေႃႈ။ ၵူၺ်းၵႃႈ တဵၵ်းသၢႆႉၵေႃႈဢမ်ႇၵႂႃႇ တဵၵ်းၶႂႃၵေႃႈဢမ်ႇၵႂႃႇၼႆၶႃႈၼေႃႈ။ တေပိၵ်ႉၶိူင်ႈၵေႃႈဢမ်ႇလႆႈၼႆၶႃႈ။ တေႁဵတ်းသင်ၵေႃႈဢမ်ႇလႆႈ ၸိူင်ႉၼၼ်ၼၼ်ႉၼႆၶႃႈၼေႃႈ။ မႆႈယူႇဝိုဝ်ႈဝိုဝ်ႈၼႆၶႃႈၼေႃႈ။ တေလႆႈပႂ်ႉႁႂ်ႈပႅတ်ႉမူတ်းၵူၺ်းၼၼ်ႉၼႆၶႃႈၼေႃႈ။ မၢင်ၵေႃႉၵေႃႈ တေပဵၼ်ၸိူင်ႉၼၼ်ႁေ မႃးၸူးၶႃႈႁဝ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ မၼ်းၶၢင်ႉဝႆႉၸိူင်ႉၼႆၼႆၶႃႈၼေႃႈ။ တဵၵ်းတၢင်းသၢႆႉဢမ်ႇၵႂႃႇ တဵၵ်းတၢင်းၶႂႃဢမ်ႇၵႂႃႇ ၸိူင်ႉၼၼ်ၼၼ်ႉၶႃႈၼႃႇ။ ပီႈၼွင်ႉၶဝ် တဵၵ်းပၼ်ပႃႇဝႃႇၼႆၶႃႈၼေႃႈ။ ယဝ်ႉၵေႃႈ လူတ်းသဵင်ၼႆႉ ၸေႈၶၢင်ႉဝႆႉၼႆၶႃႈၼေႃႈ။ ပေႃးၸိူင်ႉၼၼ်ၼႆ မၼ်းတေလပ်းၶိူင်ႈၵႂႃႇၼႆၶႃႈၼေႃႈ။ တဵၵ်းတီႈဢၼ်လူတ်းသဵင်ၼႆၶႃႈၼေႃႈ။ ယဝ်ႉၵေႃႈ ပႃႇဝႃႇၼႆၶႃႈၼေႃႈ။ တဵၵ်းၸေႈဝႆႉၼႆၶႃႈၼေႃႈ။ ယႃႇပေပွႆႇၼႆၶႃႈၼေႃႈ။ တဵၵ်းၸေႈဝႆႉ မွၵ်ႈ 1 မိၼိတ်ႉ ၸိူင်ႉၼႆၶႃႈၼေႃႈ။ မၢင်ပွၵ်ႈၵေႃႈ 30 သႅၵ်ႉၵၢၼ်ႉၼႆၶႃႈၼေႃႈ။ မၼ်းၵေႃႈတေလပ်းလူင်းၵႂႃႇသေ ယဝ်ႉၵေႃႈ ပိုတ်ႇလူဝ်ႇၵူဝ်ႇ သႅမ်သုင်း ၶိုၼ်ႈမႃးမႂ်ႇ မိူၼ်ၸိူင်ႉၼင်ႇဝႃႈ ရီႇပုတ်ႉၶိူင်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈ ရီႇပုတ်ႉၶိူင်ႈၸိူင်ႉၼၼ် ၶိုၼ်ႈမႃးၼႆၵေႃႈ မၼ်းၵေႃႈၶိုၼ်းၸႂ်ႉလႆႈမိူၼ်ၵဝ်ႇၵူၺ်းၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ပိုတ်ႇၶိူင်ႈဢမ်ႇလႆႈၼႆၶႃႈၼေႃႈ။ ဢမ်ႇႁူႉဝႃႈ ၶိူင်ႈမၼ်းလီ ပႅတ်ႉမၼ်းဢမ်ႇလီ ဢမ်ႇၼၼ်ၵေႃႈ ပႅတ်ႉမၼ်းလီယူႇၼႆၶႃႈၼေႃႈ။ ပႅတ်ႉထရီႇလီယူႇၼႆၶႃႈၼေႃႈ။ ယဝ်ႉၵေႃႈ ၶိူင်ႈမၼ်းဢမ်ႇလီႁႃႉၼႆ ၸိူင်ႉၼၼ် ပေႃးဝႃႈၶႂ်ႈႁူႉၼႆၶႃႈၼေႃႈ။ ပေႃးဝႃႈပဵၼ်ၶိူင်ႈသႅမ်သုင်း တီႈဢၼ်ဢဝ်မၢၵ်ႇထၢၼ်ႇမၼ်းဢွၵ်ႇလႆႈၼၼ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ထုၵ်ႇလီ ဢဝ်မၢၵ်ႇထၢၼ်ႇမၼ်းၼႆႉၼႆၶႃႈၼေႃႈ ၵႂႃႇၶိပ်ႉဢဝ်ၼႆၶႃႈၼေႃႈ။ မိူၼ်ၼင်ႇပိူၼ်ႈဝႃႈ မႃးပူၵ်းထၢၼ်ႇမၼ်းၶႃႈၼေႃႈ ပူၵ်းပႅတ်ႉမၼ်းၶႃႈၼေႃႈ ၵတုၼ်ႇၼႆၶႃႈၼေႃႈ ပိူၼ်ႈတေဝႃႈၸိူင်ႉၼၼ်ၶႃႈၼေႃႈ။ မၢင်ၵေႃႉၵေႃႈ တေၵႂႃႇသိုဝ်ႉၸိူင်ႉၼႆၶႃႈၼေႃႈ။ ပေႃးႁဝ်းမီးယူႇတီႈႁိူၼ်းတီႈယေးၼႆၵေႃႈ တေလီၼႆၶႃႈၼေႃႈ။ ဢမ်ႇမီးၼႆၵေႃႈ ၵႂႃႇၸူးတီႈလၢၼ်ႉ ဢၼ်တီႈဢၼ်ပိူၼ်ႈမီးၵေႃႈလႆႈၼႆၶႃႈၼေႃႈ။ တေမီးၶိပ်ႉၸိူင်ႉၼႆၼႆၶႃႈၼေႃႈ ပိူၼ်ႈၶၢႆၼႆၶႃႈၼေႃႈ ပဵၼ်ၶိပ်ႉၸိူင်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢဝ်မၢၵ်ႇထၢၼ်ႇႁဝ်းၼႆၶႃႈၼေႃႈ ၵႂႃႇသဵပ်ႇသေ ဢဝ်ၵႂႃႇသဵပ်ႇတီႈပလၵ်ႉၾႆးၼႆၶႃႈၼေႃႈ ပလၵ်ႉၾႆးၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇသဵပ်ႇဝႆႉႁႂ်ႈမွၵ်ႈ 3 ၼႃးထီး 5 ၼႃးထီးၼႆၶႃႈၼေႃႈ 5 မိၼိတ်ႉၼႆၶႃႈၼေႃႈ ၵေႃႈဢဝ်မႃးသႂ်ႇၶိူင်ႈသေ ၵႂႃႇသဵပ်ႇ သွင်ႇၾႆးတူၺ်းၼႆၶႃႈၼေႃႈ။ ပေႃးဝႃႈ မၼ်းၶဝ်ႈယူႇၼႆၵေႃႈ ပဵၼ်ဢၼ်ဝႃႈ ပႅတ်ႉမၼ်းၵေႃႈဢမ်ႇလႅဝ်ၼႆၶႃႈၼေႃႈ၊ ၽၢၼ်ၵေႃႈဢမ်ႇလႅဝ် ၶိူင်ႈၵေႃႈဢမ်ႇလႅဝ် ၵေႃႈပိုတ်ႇၸႂ်ႉလႆႈမိူၼ်ၵဝ်ႇၼႆၶႃႈၼေႃႈ။ မၢင်ပွၵ်ႈ ပေႃးႁဝ်းဢမ်ႇႁူႉၼႆၶႃႈၼေႃႈ ႁဝ်းၶႃႈတေဝႃႈ ပႅတ်ႉမၼ်းဢမ်ႇလီ ထၢၼ်မၼ်းဢမ်ႇလီၼႆၶႃႈၼေႃႈ၊ ဢဝ်ပႅတ်ႉႁေ ၵႂႃႇသိုဝ်ႉဢၼ်မႂ်ႇမႃးသႂ်ႇၼႆၶႃႈၼေႃႈ။ တီႈတႄႉ ပႅတ်ႉၶွင်ႁဝ်းၶႃႈၼႆႉ မၼ်းလီယူႇၼႆၶႃႈၼေႃႈ၊ မၼ်းၸင်ႇဝႃႈမၼ်းလပ်းၵႂႃႇသေ မၼ်းၸင်ႇၵူၼ်းၼွၼ်းလပ်း ပုၵ်ႉဢမ်ႇတိုၼ်ႇၼႆၶႃႈ။ ႁဝ်းၶႃႈၵေႃႈ တေလႆႈၵႂႃႇၵတုၼ်ႉ ၵႂႃႇပုၵ်ႉႁႂ်ႈပႅတ်ႉမၼ်းၼၼ်ႉ ၶိုၼ်းႁဵတ်းၵၢၼ်ၶိုၼ်ႈမႃး ဢႅၵ်ႉတိပ်ႉၶိုၼ်ႈမႃးမႂ်ႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ ႁဵတ်းၸိူင်ႉၼၼ်ၼႆၶႃႈၼေႃႈ။ ပေႃးဝႃႈပဵၼ် ဢၢႆႇၾူၼ်း ၼႆၶႃႈၼေႃႈ၊ ဢၢႆႇၾူၼ်း ၼႆၵေႃႈ ပေႃးဝႃႈတီႈလၢၼ်ႉမေးၾူၼ်းၵူႈတီႈၼႆႉ မၼ်းတေမီးၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် မီးလၢၼ်ႉတီႈၵႆႉၵႂႃႇၼႆၵေႃႈ ၵႂႃႇထၢမ်တူၺ်းၼႆၶႃႈၼေႃႈ။ မၢင်ၵေႃႉၵေႃႈ ပေႃးဝႃႈတေၵႂႃႇသိုဝ်ႉၼႆၵေႃႈ မၼ်းၵေႃႈတေၵႃႈၼႆၶႃႈၼေႃႈ တွၼ်ႈတႃႇႁဝ်းၼႆၶႃႈၼေႃႈ။ ပေႃးဝႃႈပဵၼ် ဢၢႆႇၾူၼ်း ၼႆ မၼ်းတေပဵၼ်ၸိူင်ႉၼႆၶႃႈၼႃႇ၊ တီႈလၢၼ်ႉၾူၼ်း တီႈဢၼ်ပိူၼ်ႈၸႂ်ႉၵၼ်ယူႇၼၼ်ႉၶႃႈၼေႃႈ။ မၢင်ပွၵ်ႈၼႆႉ ပေႃးဝႃႈႁဝ်းၶႃႈ ပိုတ်ႇၶိူင်ႈၵေႃႈဢမ်ႇလႆႈ ၶျၢတ်ႉၵေႃႈဢမ်ႇၶဝ်ႈၼႆၶႃႈၼေႃႈ၊ သွင်ႇၾႆးဢမ်ႇၶဝ်ႈ ၸိူင်ႉၼၼ်ၼႆၶႃႈၼေႃႈ။ မၢင်ပွၵ်ႈ ပႅတ်ႉမၼ်းၼႆ မိူၼ်ၸိူင်ႉၶႃႈဝႃႈၼၼ်ႉၼႆၶႃႈၼေႃႈ၊ တေလႆႈဢဝ်ၵႂႃႇပုၵ်ႉၼႆၶႃႈၼေႃႈ၊ ၵႂႃႇဢႅၵ်ႉတိပ်ႉ ပႅတ်ႉမၼ်းၼႆၶႃႈၼေႃႈ၊ ထၢၼ်မၼ်းၼႆၶႃႈ။ ပေႃးဝႃႈႁဝ်းၶႃႈဢမ်ႇၸႂ်ႉသေ ပႅတ်ႉဝႆႉမွၵ်ႈ 2-3 ဝၼ်း 5-6 ဝၼ်း မၢင်ပွၵ်ႈၵေႃႈ 1 လိူၼ် 2 လိူၼ် ၸိူင်ႉၼႆ ဢမ်ႇလႆႈၸႂ်ႉ ဢဝ်မႃးၸႂ်ႉၼႆ ပႅတ်ႉမၼ်းတေတၢႆ ၸိူင်ႉၼႆၶႃႈၼေႃႈ။ ထၢၼ်မၼ်းၸၢင်ႈမီးၾႆးသေဢိတ်းသေ သွင်ႇၾႆးၵေႃႈဢမ်ႇၶဝ်ႈၼႆၶႃႈၼေႃႈ။ ပေႃးဝႃႈတီႈတႄႉ ထၢၼ်ၾူၼ်းႁဝ်းၶႃႈၼေႃႈ ဢမ်ႇထုၵ်ႇလီပွႆႇႁႂ်ႈမၼ်းမူတ်းၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈ ပေႃးဝႃႈမၼ်းလိူဝ် 1% 2% ၼႆၵေႃႈ ႁဝ်းၶႃႈၵေႃႈထုၵ်ႇလီၵႂႃႇသွင်ႇၾႆးမၼ်းဝႆႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ ၸႅတ်ႈတူၺ်း ဢၼ်ႁဝ်းၶႃႈႁဵတ်းလႆႈၼႆၶႃႈၼေႃႈ၊ ဢမ်ႇယၢပ်ႇသင်ၼႆၶႃႈၼေႃႈ၊ ၵူႈၵေႃႉၵေႃႈႁဵတ်းလႆႈၼႆၶႃႈၼေႃႈ။ ၸိူင်ႉၼင်ႇၶႃႈႁဝ်းလၢတ်ႈမႃးၼၼ်ႉၼႆၶႃႈၼေႃႈ၊ လၢႆးၸႅတ်ႈတူၺ်းၾူၼ်းၼႆၶႃႈၼေႃႈ။ ပေႃးႁဝ်းၶႃႈၸႅတ်ႈတူၺ်းယဝ်ႉၼႆသေ ၵႂႃႇၼႆၵေႃႈ ႁဝ်းၶႃႈၵေႃႈတေဢမ်ႇထုၵ်ႇၺႃးလၢၼ်ႉတီႈဢၼ်ပိူၼ်ႈဢမ်ႇပေႃးသိုဝ်ႈယူဝ်းၼႆၶႃႈၼေႃႈ၊ ပိူၼ်ႈၵေႃႈတေလွၵ်ႇႁဝ်းၼႆၶႃႈၼေႃႈ၊ ယဝ်ႉၵေႃႈတေၵဵပ်းၵႃႈမေးမၼ်းၼမ်ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈႁဝ်းႁူႉၼႆၶႃႈၼေႃႈ၊ မၢင်ဢၼ်ၼႆၵေႃႈ ႁဝ်းၶႃႈၵေႃႈၵႂႃႇႁဵတ်းၸၢမ်းတူၺ်းႁဝ်း ႁင်းၵူၺ်းႁဝ်းၼႆၵေႃႈ တေသၢၵ်ႈသႃႇငိုၼ်းၼႂ်းထူင်ႁဝ်းယူႇ ဢိတ်းဢီႈၼႆၶႃႈၼေႃႈ။ ဢေႃႈၶႃႈ ဝူၼ်ႉဝႃႈတေပဵၼ်ၽွၼ်းလီတွၼ်ႈတႃႇပီႈၼွင်ႉၶဝ် ၸိူဝ်းဢၼ်ၸႂ်ႉၾူၼ်းၼႆၶႃႈၼေႃႈ၊ ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၵူႈၵေႃႉယၢမ်ႈၺႃးမႃး ဢမ်ႇၼၼ်ၵေႃႈ ဢမ်ႇပႆႇၺႃးၼႆၵေႃႈ သင်ၸိူဝ်ႉဝႃႈ ဝၼ်းၼႃႈမႃး တေၺႃးလွင်ႈယၢပ်ႇၾူၼ်းၶၢင်ႉၼႆၶႃႈၼေႃႈ၊ ၾူၼ်းၵိုတ်းၼႆၶႃႈၼေႃႈ၊ တီႉသၢႆႉဢမ်ႇတဵၵ်း သၢႆႉဢမ်ႇၶႂႃ တဵၵ်းၶႂႃဢမ်ႇၵႂႃႇ ၸိူဝ်းၼၼ်ႉၼႆၶႃႈၼေႃႈ၊ ဢဝ်ထၢၼ်ႇဢွၵ်ႇၼႆၶႃႈၼေႃႈ၊ ပိုတ်ႇမႂ်ႇၼႆၶႃႈၼေႃႈ။ မၢင်ပွၵ်ႈၵေႃႈ ပေႃးဢဝ်ထၢၼ်ႇမၼ်းဢွၵ်ႇဢမ်ႇလႆႈ ၶိူင်ႈတီႈဢၼ်ဢဝ်ထၢၼ်ႇဢွၵ်ႇဢမ်ႇလႆႈၼႆၶႃႈၼေႃႈ၊ မိူၼ်ၸိူင်ႉၼင်ႇ J7 Prime ဝႃႈ A8 ဝႃႈ Note 8 ဝႃႈ ၸိူဝ်းၼႆႉၶႃႈၼေႃႈ၊ မၼ်းတေမီးၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းပႃႇဝႃႇၼႆၶႃႈၼေႃႈ၊ ယဝ်ႉၵေႃႈလူတ်းသဵင်ၼႆၶႃႈၼေႃႈ၊ ၸေႈဝႆႉႁေ ႁႂ်ႈမၼ်းလပ်းၶိူင်ႈၵႂႃႇၶိုၼ်းသေ ပိုတ်ႇမႃးၶိုၼ်းၼႆၶႃႈၼေႃႈ၊ မၼ်းၵေႃႈတေၸႂ်ႉလႆႈၵႂႃႇမိူၼ်ၵဝ်ႇၵူၺ်းၼႆၶႃႈၼေႃႈ။ မၢင်ပွၵ်ႈၵေႃႈ ၵႂႃႇတီႈလၢၼ်ႉပိူၼ်ႈႁဵတ်းႁႂ်ႈၶိူင်ႈမၼ်းပိုတ်ႇလႆႈယဝ်ႉသေ ၶိုၼ်းပၼ်ႁဝ်းၵူၺ်းၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ယွၼ်းၽၢၵ်ႇထိုင်ၼႆၶႃႈၼေႃႈ၊ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ၼႆၶႃႈၼေႃႈ၊ ၶျွင်ႈယူႇထုပ်ႉ ၼႆၶႃႈၼေႃႈ၊ SKL ဝီႇတီႇဢူဝ်ႇ ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။